မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ပီႈဢွမ် ပီႈဢွမ် ပႃႈ တႃႇပေႃးၵမ်ႇပေႃးလုၵ်ႈၵိၼ်လႃႇ။ မူဝ်းမႃးၵေႃႈ ပႄႉဢိူဝ်ႈ။ ႁိုဝ် ပႄႉၵႃႈလႃႇ။ မၼ်းဝႃႈၵေႃႈ ပၢႆသိူဝ်ႈလမ် ဢမ်ႇႁၢင်ႈၸႃႉၼႆဝႃႇ မႂ်းဝႃႈ။ ဢေႃႈ ၼႃႈပဵၼ်ၼၼ်ႉ။ ၵေႃႈပႅတ်ႉမႃး ဢူၺ်း ၵူၼ်းလုၵ်ႉၵိၼ်ၼမ်ႉတၢင်းၼႂ်းဢဝ်ဢႃႈ ၵိၼ်တၢင်းၶိုၼ်းဢဝ်ၵႂႃႇၼႃႇ ၶမ်ႈဝႃးၵေႃႈ။ ဢူဝ်ႈ ၵူၼ်းၵိၼ်တူၺ်းဢႃႈ။ ဢူၺ်း မူတ်းယဝ်ႉ။ ဢေႃႈၼႃႇ ပိူၼ်ႈဝႃႈ ၵူၼ်းဢူၵ်းႁၵ်းၼႆႉ ၵိၼ်လဝ်ႈၼႆႉ ဢမ်ႇၸႂ်ႈဢႃႈ၊ မႅၼ်ႈၵိၼ်လဝ်ႈယဝ်ႉဢႃႈ။ ဢမ်ႇမီးငိုၼ်းသိုဝ်ႉလဝ်ႈလႄႈၼႃႇ။ ၵေႃႈႁၢင်ႈလီဢႃႈ မႄႈပႃႈ။ ဢေႃႈ ၶႃႈတူၺ်းဢႃႈ တူၺ်းဝႃႈဢေႃႈ။ ႁိုဝ်တၢင်းမႃး ပီႈဢွၼ်ပႅတ်ႉၼႆႉ။ ဢေႃႈ ဝႃႈႁိုဝ်ၼႆ။ တီႈလႂ် ၶႃႈဝႃႈတူၺ်းတႄႉၼႆ။ ဝႃႈမီးၸႃႉတႄႉၼႆၼႃႇ ၺၢၼ်ႇၵေႃႈတူၺ်းမၢၼ်ႇၵူၼ်းၵေႃႈမီးဝႃႈ။ လုၵ်ႉ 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 ဢလူဝ်း ဝူၺ်း ပီႈၼၼ်ႉၼႆႉ ၶူၼ်ႁူဝ်ၼႆႉၵေႃႈ ၶူၼ်ႁူဝ်ၼႆႉၵေႃႈ ဢေႃႈ ၼႆႉ ၶူၼ်ႁူဝ်ၼႆႉၵေႃႈ လူဝ်ႇဝီႈၼႃႇ။ ဢိမ်ႇၼေႃႈ ၶူၼ်ႁူဝ်ၵေႃႈ တၢႆတႃၼေႃႈ ၵေႃႈၵမ်ႈၼေႃႈ ဝႆႉ ႁဵတ်းၼႆ ႁဵတ်းၽၢင်ဢိမ်ႇၼေႃႈ။ ဢူဝ်း တႃႇၸိူင်ႉၼၼ် ၸိူင်ႉၼၼ်ၵွၼ်ႇ ပၼ်ၼွင်ႉတႄႉၼႃႇ ပၼ်ၼွင်ႉလီၵေႃႈ ပႆႇၶႂ်ႈဢဝ်ယဝ်ႉ။ ၵွင်ႈၸႃႉတႄႉၼႆမႃး။ ၵေႃႈပႆႇဝႃႈၼႆလႄႈ။ ပွႆႇၵေႃႈယွမ်းမႄႈႁၢင်ႈလီမႃးၵွၼ်ႇ သြႃႇမႃးႁွင်ႉၵေႃႈ ယွမ်း ယွမ်းၼႆၵေႃႈလႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်ႁႅင်းၶွင်ယူႇထုပ်ႉတႆးပေႃးၼႆၸိုင် ယႃႇလိုမ်းတဵၵ်း သပ်ႉသၶရၢႆႉ ပၼ်ၶွင်ဢၼ်ၼႆႉသေၵမ်းၶႃႈ။ ဝီႇတီႇဢူဝ်ႇမၼ်းၵေႃႈ ၶႃႈဢဝ်လူင်းဝႆႉပၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။